မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 5 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈ။ တွၼ်ႈထီႉၼိုင်ႈၼႆႉ ၼၢင်းယိင်းတုၵ်ႉၶိတႃႉ ထုၵ်ႇၺႃးလုင်းႁိမ်းႁိူၼ်း ၵၼ်ႉၸၼ်လူလၢႆ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈတႄႉၵေႃႈ ပဵၼ်ပိူင်ပဵၼ်တီႈၼႂ်းမိူင်းႁူမ်ႈတုမ်ၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း လွင်ႈၼၢင်းယိင်းထုၵ်ႇၺႃးၵၼ်ႉၸၼ်လူလၢႆ ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈထီႉ 5 ပီ 2025 ၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈထႃႈဝူင်း ၸႄႈတွၼ်ႈလူပ်ႉပူႇရီႇ ႁူမ်ႈပႃးတင်း ၵၢၼ်ၸွမ်ၽလင်း ၾၢႆႇၸွႆႈထႅမ်တူင်ႇဝူင်းၵူၼ်းၶႃႈၼေႃႈ လႆႈလူင်းပိုၼ်ႉတီႈ ၵႂႃႇတီႈၼၼ်ႈ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၼၢင်းယိင်းတုၵ်ႉၶိတႃႉ ဢႃႇယုလႆႈ 24 ပီ ထုၵ်ႇၺႃးလုင်းႁိမ်းႁိူၼ်း ၵၼ်ႉၸၼ်လူလၢႆၼႆၶႃႈၼေႃႈ။ လုင်းၵေႃႉၼၼ်ႉၼႆႉ ဢဝ်တိုဝ်ႉတၢင်း မိူဝ်ႈၽွင်းၵေႃႉပဵၼ်မေးလႄႈလုၵ်ႈ ၵႂႃႇတၢင်ႇၸႄႈတွၼ်ႈ ၼႂ်းၽွင်းၶၢဝ်းသွၼ်းၼမ်ႉလိူၼ်ႁႃႈ ၸိူင်ႉၼႆၶႃႈၼႃႇ။ ၼၢင်းယိင်းၵေႃႉၼႆႉၼႆႉ ပဵၼ်တုၵ်ႉၶိတႃႉၶႃႈ ၶႅၼ်ၶႃဢမ်ႇမီးဢဵၼ်ႁႅင်း ၸွႆႈထႅမ်တူဝ်ၸဝ်ႈၵဝ်ႇ ဢမ်ႇလႆႈႁဵတ်းၼႆၶႃႈဢေႃႈ။ ၼႂ်းဝၼ်းၼၼ်ႉၼႆႉ လုင်းႁိမ်းႁိူၼ်းၼၼ်ႉၵေႃႈ ၶဝ်ႈမႃးတီႈႁိူၼ်းၶဝ်သေ မႃးလၢတ်ႈတီႈပေႃႈထဝ်ႈမႄႈထဝ်ႈ ၼၢင်းယိင်းၼၼ်ႉဝႃႈ တေဢွၼ်မၼ်းၼၢင်း ၵႂႃႇၵိၼ်ၶဝ်ႈ ၵႂႃႇတူၺ်းၸိူင်း ၵႂႃႇလိုဝ်ႈႁိူဝ်ႉလိုဝ်ႈၸႂ် တီႈႁိူၼ်းလုင်းႁဵတ်းၼႆၼေႃႈ။ ႁိူၼ်းၶဝ်ၼၼ်ႉၵေႃႈ ၸမ်ၸမ်ၵၼ်ၵူၺ်း တေယၢၼ်ၵႆၵၼ်မွၵ်ႈ 20 မဵတ်ႉ ၸိူဝ်းၼႆႉႁဵတ်းၼႆၶႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈၸူဝ်းၵႂႃႇယဝ်ႉၼႆၵေႃႈ ဢမ်ႇလႆႈၸူဝ်းၵႂႃႇၵိၼ်ၶဝ်ႈတူၺ်းၸိူင်းၵူၺ်းၼၼ်ႉၼႃႇၼေႃႈ ၵၼ်ႉၸၼ်လူလၢႆပႃး ႁဵတ်းၼႆၶႃႈဢေႃႈ။ ဝၢႆးလင်သေၼၼ်ႉၼႆ ၼၢင်းၵေႃႉၼႆႉၵေႃႈ လႆႈမႃးလၢတ်ႈၼႄပီႈၼွင်ႉဝႃႈ ထုၵ်ႇၺႃးၵၼ်ႉၸၼ်ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼေႃႈ။ ႁဵတ်းလႄႈ တၢင်းၾၢႆႇယၢတ်ႈပီႈၼွင်ႉၼႆႉၵေႃႈ လႆႈတိူင်ႇလၢတ်ႈတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ပႃးၸဵမ်ၵၢၼ်ၸွမ်ၽလင်း ၾၢႆႇၸွႆႈထႅမ်တူင်ႇဝူင်းၵူၼ်းၼႆၶႃႈဢေႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ ဢၼ်ၵၢၼ်ၸွမ်ၽလင်းလႄႈ တင်းၸုမ်းၸိူဝ်းၼႆႉၵေႃႈ လႆႈမႃးတီႈႁိူၼ်းၼၢင်းယိင်းၼၼ်ႉၶႃႈ။ ၵေႃႈလႆႈမႃးႁူပ်ႉထူပ်းပေႃႈထဝ်ႈ ဢႃႇယုလႆႈ 71 ပီ လႄႈ မႄႈထဝ်ႈ ဢႃႇယု 70 ပီၼႆၶႃႈဢေႃႈ။ ဝၢႆးႁႄၼၢင်းၵေႃႉၼၼ်ႉ လႆႈႁၼ်ၵူၼ်းမႃးၸွႆႈယဝ်ႉၼႆ မၼ်းၼၢင်းၵေႃႈ ၸူမ်းသိူဝ်းတႄႉတႄႉၼႆၶႃႈဢေႃႈ။ ပေႃႈထဝ်ႈမႄႈထဝ်ႈ ဢၼ်တီႈမၼ်းၼၢင်းယူႇၸွမ်းၼၼ်ႉၵေႃႈ ဢမ်ႇၸႂ်ႈပေႃႈထဝ်ႈမႄႈထဝ်ႈတႄႉတႄႉၼၼ်ႉၼႃႇၼေႃႈ။ ဢၼ်ပေႃႈထဝ်ႈမႄႈထဝ်ႈၶဝ်ၼႆႉၵေႃႈ ၵဵပ်းလဵင်ႉမၼ်းၼၢင်းမႃး ၸဵမ်မိူဝ်ႈၵေႃႉလဵၵ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ မၼ်းၼၢင်းၼႆႉ ထုၵ်ႇၺႃးပေႃႈမႄႈပွႆႇၽႃႈပႅတ်ႈၵႂႃႇၼႆၶႃႈဢေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵပ်းသိုပ်ႇၵပ်းသၢၼ် တၢင်းၾၢႆႇၵဵဝ်ႇၶွင်ႈ လၢႆပႃႈလၢႆၾၢႆႇသေ တေၸွမ်းႁႃတူဝ်လုင်း ဢၼ်ၵၼ်ႉၸၼ်ၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼႆၶႃႈ။ လႆႈႁူႉဝႃႈ လုင်းၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးၼရဵတ်ႉ ဢႃႇယုလႆႈ 60 ပီ မိူဝ်ႈလဵဝ်ၵေႃႈ ၵႂႃႇသွၼ်ႈတူဝ်ဝႆႉယူႇတီႈ တၢင်ႇၸႄႈတွၼ်ႈၼႆၶႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ တေၵပ်းသၢၼ်တင်း ၸဝ်ႈၼႃႈတီႈ တီႈၸႄႈတွၼ်ႈ ဢၼ်တေသွၼ်ႈတူဝ်ၵႂႃႇၼၼ်ႉႁေ မႃးပၼ်တူတ်ႈတၢမ်ႇၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၶႃႈဢေႃႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၽႅၼ်ႇလိၼ်ဝႆ ဢိတ်းၼိုင်ႈၶႃႈၼေႃႈ။ မိူဝ်ႈလဵဝ် ၽႅၼ်ႇလိၼ်ဝႆၼႆႉၵေႃႈ ၶၢဝ်းတၢင်းၵေႃႈ ၽၢၼ်ႇပူၼ်ႉၵႂႃႇ လိူၼ်ပၢႆယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉ ႁူပ်ႉထူပ်းႁၼ် မိူၼ်ႁူဝ်ၼပ်ႉၵူၼ်း ဢၼ်လူႉသဵင်ႈသၢႆၸႂ်ၼႆႉ တိူဝ်းၼမ်ၶိုၼ်ႈၶႃႈ။ ၶွင်ႇသီႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 5 ပီ 2025 ၼၼ်ႉဝႃႈ တင်ႈတႄႇဝၼ်းထီႉ 28 လိူၼ်ထူၼ်ႈထီႉ 3 ပီ 2025 တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၼႆႉ ၽႅၼ်ႇလိၼ်ဝႆလႆႈလိူၼ်ပၢႆယဝ်ႉၵေႃႈ ႁူဝ်ၼပ်ႉၵူၼ်းၼႆႉ လႆႈလူႉသဵင်ႈသၢႆၸႂ်ၵႂႃႇၼႆႉ မီး 3835 ၵေႃႉ။ လႆႈဝႃႈ ၵူၼ်းဢၼ်လူႉတၢႆၵႂႃႇၼႆႉ ယင်းတိုၵ်ႉတိူဝ်းၼမ်ၶိုၼ်ႈမႃးယူႇတိၵ်းတိၵ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ႁူဝ်ၼပ်ႉၵူၼ်းမၢတ်ႇၸဵပ်းမီး 5105 ၵေႃႉ။ ၵူၼ်းဢၼ်တိုၵ်ႉႁႃလၢႆ ပႆႇထူပ်းႁၼ်တူဝ်ၼၼ်ႉတႄႉၵေႃႈ တိုၵ်ႉၵိုတ်းယူႇ 100 ပၢႆ။ ၸုမ်းၾၢႆႇၸွႆႈထႅမ်ၶဝ်ၼႆႉၵေႃႈ တိုၵ်ႉသွၵ်ႈႁႃၵူၼ်းဢၼ်ၶမ်ယူႇတႂ်ႈလွင်ႈလူႉလႅဝ်ၸိူဝ်းၼၼ်ႉသေ တေႃႇထိုင်ယၢမ်းၽွင်းတေႃႈလဵဝ်ၵေႃႈ တိုၵ်ႉႁႃႁၼ်တူဝ်ၵူၼ်း ၶၢပ်ႈတူဝ်ၵူၼ်းယူႇတိၵ်းတိၵ်း ႁဵတ်းၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၼႂ် ၸုမ်းၾၢႆႇၶႄၾႆးၶဝ်ၼႆႉၵေႃႈ လႆႈဢဝ်တူဝ်တၢႆၼၢင်းယိင်းဢွၵ်ႇမႃးလႆႈတီႈၼႂ်း Sky Villa ဢၼ်ၵူၼ်ႇပင်း ယွၼ်ႉပိူဝ်ႈဝႃႈ ၽႅၼ်ႇလိၼ်ဝႆလႄႈ မီးၵူၼ်းလူႉသဵင်ႈၶမ်တီႈၼႂ်းမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၼၼ်ႉၵေႃႈ မၼ်းပဵၼ်ၶွၼ်ႇတူဝ်ႇၶႃႈၼေႃႈ ဢၼ်မီးဝႆႉယူႇတီႈဝဵင်းလိူဝ်ႇ ၸိူင်ႉၼႆၶႃႈ။ လိူဝ်သေၼၼ်ႉၼႆ ၵူၼ်းဢၼ်လႆႈမၢတ်ႇၸဵပ်း မိူဝ်ႈၽႅၼ်ႇလိၼ်ဝႆၼၼ်ႉ ၵမ်ႈၽွင်ႈၼႆၵေႃႈ ၽွင်းတိုၵ်ႉယူတ်းယႃတူဝ်ယူႇၼၼ်ႉ ယွၼ်ႉလႆႈမၢတ်ႇၸဵပ်းႁၢဝ်ႈႁႅင်းသေၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇၼႆၵေႃႈ မီးတင်းၼမ်။ ၸွမ်းၼင်ႇသိုၵ်းမၢၼ်ႈၶဝ်ပိုၼ်ၽၢဝ်ႇဝႆႉၼၼ်ႉတႄႉၵေႃႈ ဝၼ်းထီႉ 28 လိူၼ်ထူၼ်ႈ 3 ပီ 2025 တေႃႇထိုင်ဝၼ်းထီႉ 24 လိူၼ်ထူၼ်ႈ 4 ပီ 2025 ၼၼ်ႉ ယွၼ်ႉပိူဝ်ႈဝႃႈ ၽေးၽႅၼ်ႇလိၼ်ဝႆသေ ၼင်ႇတီႈၼႂ်းတိူင်းၸႄႈၵႅင်း တႃႈလိူဝ်ႇ ၼေႇပျီႇတေႃႇ မိူင်းတႆး ၸိူဝ်းၼႆႉၶႃႈၼေႃႈ ႁိူၼ်းယေးလႆႈလူႉလႅဝ်ၵႂႃႇ မွၵ်ႈ 63,854 လင်။ ၵူၼ်းဢၼ်လႆႈထူပ်းၽေးၽႅၼ်ႇလိၼ်ဝႆၼႆႉ မီးယူႇ 629,206 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ တႄႇဝၼ်းၽႅၼ်ႇလိၼ်ဝႆ တေႃႇထိုင်ဝၼ်းထီႉ 25 လိူၼ်ထူၼ်ႈ 4 ပီ 2025 ၼႆႉ မီးၸုမ်းၾၢႆႇၸွႆႈထႅမ်ၼွၵ်ႈမိူင်း 26 မိူင်း ၽူႈၶဝ်ႈၸုမ်းဢၼ်မႃးၸွႆႈထႅမ်သမ်ႉ မီးယူႇ 2095 ၵေႃႉ။ ပေႃးယဝ်ႉၵေႃႈ လႆႈၶိူင်ႈၵမ်ႉၸွႆႈထႅမ် ၵူႈလွင်ႈလွင်ႈ တေမီးယူႇ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၶိုပ်ႈၼႃႈၶႃႈၼေႃႈ လွင်ႈၽႅၼ်ႇလိၼ်ဝႆၼႆႉၶႃႈ။ ၶေႃႈမုၼ်းၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆႉၶႃႈ။ ပေႃးဝႃႈမႃးတူၺ်းၶၢဝ်းယၢမ်းၵေႃႈ ၽၢၼ်ႇပူၼ်ႉၵႂႃႇလိူၼ်ပၢႆယဝ်ႉၶႃႈၼေႃႈ။ လွင်ႈလူႉသုမ်းၼႆႉၵေႃႈ လႆႈမီးတင်းၼမ်တင်းလၢႆၶႃႈၼေႃႈ။ ဢၼ်တီႈႁဝ်းၶႃႈထွမ်ႇၵႂႃႇလႆႈ ပဵၼ်ၵူၼ်းလူႉသဵင်ႈသၢႆၸႂ် ၵူၼ်းမၢတ်ႇၸဵပ်း ၵူၼ်းႁၢႆလၢႆ ႁၢင်ႈၸိူင်ႉၼႆၶႃႈၼေႃႈ။ မိူၼ်ၼင်ႇမၢင်ပိုၼ်ႉတီႈ ၼင်လိၼ်မိူင်းလႆႈတႅၵ်ႇယၢႆႈၵႂႃႇလႄႈ ၸိူင်ႉၼႆၵေႃႈ မီးတင်းၼမ်ၶႃႈၼေႃႈ။ တုမ်ႉယွၼ်ႈႁိူၼ်းယေးၵူၼ်းဝၢၼ်ႈ ယဝ်ႉၵေႃႈ ပိုၼ်ႉတီႈၵၢၼ်ၽုၵ်ႇသွမ်ႈလႄႈ ၸိူင်ႉၼႆၼႆႉ မၢင်တီႈၵေႃႈ ဢမ်ႇပဵၼ်ၶၢဝ်ႇ ဢမ်ႇဢွၵ်ႇၶၢဝ်ႇဢွၵ်ႇငၢဝ်း ၵူၼ်းဝၢၼ်ႈၶဝ်ၼႆႉၵေႃႈ ဢမ်ႇၸၢင်ႈၵႂႃႇတိူင်ႇလၢတ်ႈ ယွၼ်းတၢင်းၸွႆႈထႅမ်တီႈလႂ်သေၵေႃႈ လႆႈၶိုၼ်းၸွႆႈၵၼ် ပတ်းပူလူမႄးၶိုၼ်း ႁိူၼ်းယေး ယဝ်ႉၵေႃႈ သဵၼ်ႈတၢင်းသၢႆတၢင်း ႁူင်းႁဵၼ်း ဝတ်ႉၵျွင်း ဝႃႈၸိူင်ႉၼႆ ႁင်းၽႂ်မၼ်း ၸိူဝ်းဢၼ်ႁူပ်ႉထူပ်းတၢင်းယၢပ်ႇၽိုတ်ႇၵေႃႈ ၵူၼ်းဝၢၼ်ႈၶဝ်ၼႆႉၵေႃႈ ဢဝ်တၢင်းၵိၼ်တၢင်းယမ်ႉ ၶူဝ်းၼုင်ႈဝႃႈသင်ဝႃႈၸိူင်ႉၼႆ ၶိုၼ်းၸွႆႈထႅမ်ၵၼ် ႁဵတ်းၼႆၵေႃႈမီး။ ပွင်ႇဝႃႈ ပိုၼ်ႉတီႈဢၼ်ဢမ်ႇပဵၼ်ၶၢဝ်ႇပဵၼ်ငၢဝ်းလႄႈ ၸိူင်ႉၼႆၵေႃႈ ႁၢမ်ႈမီးထႅင်ႈတင်းၼမ်ၶႃႈၼေႃႈ။ မိူၼ်ၼင်ႇ တီႈၼႂ်းမိူင်းတႆးၼႆႉၵေႃႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၽႅၼ်ႇလိၼ်ဝႆၼႆႉၵေႃႈ မီးတင်းၼမ်ၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မၼ်းၼႄႁႂ်ႈႁၼ်ဝႃႈ လွင်ႈသိုဝ်ႇဢၼ်ဝႃႈၼႆႉ လမ်ႇလွင်ႈၼႃႇၶႃႈၼေႃႈ။ ၵွပ်ႈၼၼ် ပီႈၼွင်ႉႁဝ်းၶႃႈ တီႈဢၼ်ႁပ်ႉထွမ်ႇၶၢဝ်ႇငၢဝ်းယူႇၼႆႉၶႃႈၼေႃႈ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၼၼ်ႉ ငဝ်းလၢႆးမၼ်းလၢၵ်ႇလၢႆးၸိူင်ႉႁိုဝ် ပဵၼ်ထၢင်ႇပဵၼ်ႁဵင်ၼႆ သူင်ႇမႃးပၼ်လႆႈၶႃႈၼႃႇ သူင်ႇမႃးပၼ်တီႈႁွင်ႈၶၢဝ်ႇလႆႈၼႆၶႃႈဢေႃႈ။ ပေႃးဝႃႈႁဝ်းဢွၵ်ႇၶၢဝ်ႇ ပိူၼ်ႈဢွၵ်ႇၶၢဝ်ႇၼႆ တီႈဢေႇမၼ်း ပိူၼ်ႈၵေႃႈလႆႈႁူႉဝႃႈ တီႈႁဝ်းယူႇၼၼ်ႉ မၼ်းပဵၼ်ႁိုဝ်ပဵၼ်ႁႃဝႆႉယူႇ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၼင်ႇ ပိုၼ်ႉတီႈတီႈပီႈၼွင်ႉၶႃႈယူႇၶႃႈၼေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၸိူင်ႉႁိုဝ် မိူၼ်ၼင်ႇလူမ်းလူင်ႁႃႉ ၼမ်ႉထူမ်ႈၼမ်ႉၼွင်းႁႃႉ ယဝ်ႉၵေႃႈ ၽေးဢၼ်ၽူႈလၵ်ႉၵူၼ်းၸူၼ်ႁႃႉ ၵူၼ်းယွၵ်ႇလႅၼ်ၵၼ်ႁႃႉၼႆ သင်ဝႃႈပီႈၼွင်ႉၶႃႈလႆႈႁူပ်ႉထူပ်း မီးတူဝ်ထူပ်း ၶႂ်ႈႁႂ်ႈၵူၼ်းတင်းၼမ်လႆႈႁူႉ မၢင်မဵဝ်းမဵဝ်းၵေႃႈ မၼ်းၸၢင်ႈပၼ်ၾၢင်ႉထိုင်ပၼ်ၵူၼ်းတင်းၼမ်လႄႈ ၸိူင်ႉၼႆၵေႃႈ သူင်ႇမႃးပၼ်လႆႈၶႃႈၼႃႇ။ ဢၼ်ပီႈၼွင်ႉၶႃႈသူင်ႇမႃးၼၼ်ႉၼႆၶႃႈ ႁဝ်းၼႆႉၵေႃႈ တူၺ်းဝႆႉယူႇတႃႇသေႇယဝ်ႉၼႆၶႃႈဢေႃႈၼႃႇ။ ၵေႃႈယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။